ၶၢဝ်ႇႁူဝ်ၼႆႉတႄႉၵေႃႈ မႅၼ်ႈတႃႇၸဝ်ႈသူၼ်ၸဝ်ႈၼႃး ၸဝ်ႈသူၼ်ၶဝ်ႈၵၢပ်ႇမိူင်းႁဝ်းတႄႉတႄႉၶႃႈၼေႃႈ။ သင်ဝႃႈမႃးထိုင်မိူင်းႁဝ်းတႄႉၼႆ ယူႇတီႈၶွမ်ႇပၼီႇ ဢူဝ်းတႃႇသီႇၵျီႇၼႆႉ ၼႂ်းမိူင်းၵျႃႇပၢၼ်ႇၶႃႈၼေႃႈ ႁဵတ်းဢွၵ်ႇမႃး မႃထိူၼ်ႇမႃပႃႇ AI ၼႆႉၶႃႈၼႃႇ။ တႃႇတေလိုပ်ႈ ၵဵဝ်ႇၵပ်းလွင်ႈမီထိူၼ်ႇမီပႃႇ ဢၼ်မႃးယႃႉၼႂ်းမိူင်းၵျႃႇပၢၼ်ႇ ဢၼ်မႃးသုၵ်ႉသၵ်ႉ သုၵ်ႉယုင်ႈဢူၼ်ၵဝ်းၼႂ်းမိူင်းၵျႃႇပၢၼ်ႇၼႆႉၶႃႈၼေႃႈ။ လႄႈလွင်ႈတၢင်းၶၢဝ်ႇႁူဝ်ၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼႃႇ။ လႄႈမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 16 လိူၼ် ပီ 2026 ၶႃႈၼေႃႈ။ လႆႈႁၼ်ၶွင်ႉၶၢဝ်ႇပလႆႉထီႇဝီႇၼႆႉ လူင်းဝႆႉၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇၼႆႉၼႆႉ လၢႆလၢႆပီမႃးၼႆႉၶႃႈၼေႃႈ တီႈမိူင်းၵျႃႇပၢၼ်ႇၼႆႉၼႆႉ ၶဝ်ထူပ်းၺႃးၽေးပၼ်ႁႃဢၼ်ၼိုင်ႈ။ ၽေးပၼ်ႁႃၸိူင်ႉႁိုဝ်လႃႇၼႆ ၵဵဝ်ႇၵပ်းလွင်ႈမီၶႃႈၼေႃႈ။ မီထိူၼ်ႇမီပႃႇၼႆႉၼႆႉ မၼ်းတေယႃႉၶဝ်ႈမႃး ယႃႉၶဝ်ႈမႃးႁႃၵိၼ် ၼႂ်းပွတ်းတွၼ်ႈၼႂ်းမိူင်းၵျႃႇပၢၼ်ႇ မၢင်တီႈမၢင်တၢင်းၼႆႉၶႃႈၼေႃႈ။ ႁဵတ်းႁႂ်ႈ လူင်ပွင်ၸိုင်ႈၼႂ်းမိူင်းၵျႃႇပၢၼ်ႇၼႆႉၼႆႉ သမ်ႉပေႃးလႆႈသုၵ်ႉသၵ်ႉသုၵ်ႉယုင်ႈတႄႉတႄႉဝႃႈ ၵဵဝ်ႇၵပ်းလွင်ႈမီၼႆႉၶႃႈၼႃႇ။ လႄႈယူႇတီႈၸဝ်ႈပၢႆးသၢႆႈ ၼႂ်းမိူင်းၵျႃႇပၢၼ်ႇၶဝ် ၶူင်သၢင်ႈႁဵတ်းဢွၵ်ႇမႃး မႃထိူၼ်ႇမႃပႃႇ မႃထိူၼ်ႇမႃပႃႇၼႆႉသမ်ႉၼႆႉ သဵင်မၼ်းႁွင်ႉလႆႈတႃႇ 50 သဵင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႅၼ်ႈတႃႇ ပေႃႈႁႆႈမႄႈၼႃးၼႂ်းမိူင်းႁဝ်းၶႃႈ ၸိူဝ်းဢၼ်ႁဵတ်းသူၼ်ၶဝ်ႈၵၢပ်ႇလႆႈသင် ဢမ်ႇၼၼ်ၵေႃႈ တႃႇတေပႂ်ႉသူၼ်တိုၵ်းၵႃး ဢဝ်သူၼ်တိုၵ်းၵႃး တႃႇတေပႂ်ႉတိုၵ်းၵႃး ၸိူဝ်းၼႆႉလႆႈသင်ၼႆ ၸိူဝ်းၼႆႉၶႃႈၼေႃႈ။ လႆႈဝႃႈ လီတႄႉတႄႉဝႃႈဝႃႈၶႃႈၼႃႇ တႃႇတေႁေႃႈၼူၵ်ႉႁေႃႈၼူ ႁေႃႈ လႆႈဝႃႈၶိုၼ်းၶႃႈလႃႇ ပေႃးႁၼ်တၢင်းႁဝ်းတႄႉၵေႃႈ ထူဝ်ႇလိၼ်ဝႃႈ ပေႃးယဝ်ႉထူဝ်ႇၼဝ်ႈ ၸိူဝ်းၼႆႉၶႃႈၼေႃႈ။ ၼႆႉၵေႃႈ တီႈမိူင်းၵျႃႇပၢၼ်ႇၶဝ် ႁၢင်ႈႁႅၼ်းမႃး တႃႇတေလိုပ်ႈမီထိူၼ်ႇၼႆၶႃႈၼႃႇ။ လႄႈဢၼ်ပဵၼ်မႃထိူၼ်ႇမႃပႃႇ AI ဢၼ်ၼႆႉၼႆႉ တၢင်းႁွင်ႉၵႆမၼ်းၼႆႉၼႆႉ ႁွင်ႉၵႆလႆႈ 1 ၵီႇလူဝ်ႇမႅတ်ႉၼႆၶႃႈၼေႃႈ။ လႆႈဝႃႈ 1 ၵီႇလူဝ်ႇၼၼ်ႉၶႃႈၼေႃႈ။ လႆႈဝႃႈ ႁွင်ႉၵႆ ၵႆၵႆတႄႉတႄႉဝႃႈဝႃႈၶႃႈၼေႃႈ။ ၵႃႈၶၼ်မၼ်းတႄႉၵေႃႈ တေမီးတႃႇ 4,500 တေႃႇလႃႇဢမေႇရိၵၢၼ်ႇ ပရမၢၼ်းၼပ်ႉပဵၼ်ငိုၼ်းထႆးတႄႉၵေႃႈ တေမွၵ်ႈႁိမ်းႁွမ်း 150,000 ဝၢတ်ႇငိုၼ်းထႆးၼႆၶႃႈၼႃႇ။ မႃထိူၼ်ႇမႃပႃႇဢၼ်ၼႆႉၼႆႉ တေၸႂ်ႉ AI သဵင်မၼ်းတေပဵၼ် AI ၼၼ်ႉၶႃႈၼေႃႈ။ ပေႃးယဝ်ႉၼႆႉ တေပဵၼ် ၵဵဝ်ႇၵပ်းလွင်ႈသႅင်လႅတ်ႇ ဢဝ်ႁဵတ်းႁႅင်းထၢတ်ႈမၼ်းၼၼ်ႉၶႃႈၼေႃႈ။ တေဢမ်ႇလႆႈသၢင်ႈၾႆး မိူၼ်ၸိူင်ႉၼင်ႇၾႆးၼေႃႈ ႁဝ်းၸႂ်ႉၵူႈဝၼ်းၼႆႉ တေၸႂ်ႉၾႆးသႅင်လႅတ်ႇသေလႄႈ ၸတ်းၵၢၼ် ႁွင်ႉဢဝ်ၵူၺ်းၼႆႉ။ ပေႃးယဝ်ႉထႅင်ႈလွင်ႈၼိုင်ႈၵေႃႈၼႆႉ မႃထိူၼ်ႇမႃပႃႇၼႆႉၼႆႉ မၼ်းတေဢမ်ႇယူႇတီႈလဵဝ်ၼႆၶႃႈၼေႃႈ။ မၼ်းတေၵႂႃႇတၢင်ႇတီႈတၢင်ႇတၢင်းလႆႈ ၵူၺ်းၵႃႈဝႃႈ ႁႂ်ႈဝႃႈမၼ်းလႅၼ်ႈလႆႈတႄႉၵေႃႈ မၼ်းၵေႃႈပႆႇလႅၼ်ႈလႆႈ မၼ်းမိူၼ်ၸိူင်ႉဝႃႈလႆႈၸႂ်ႉလေႃႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ယူႇတီႈၸဝ်ႈပၢႆးသၢႆႈထႅၵ်ႉၼူဝ်ႇလူဝ်ႇၵျီႇၶဝ် လၢႆလၢႆၵေႃႉတႄႉ လၢမ်းၶၢတ်ႈၼႆၵေႃႈဝႃႈ ဢမ်ႇၼၼ်ၵေႃႈ ထတ်းသၢင်ဝႆႉၼႆၵေႃႈဝႃႈ ဢမ်ႇၼၼ်ၵေႃႈ တိုၵ်ႉၶတ်းၸႂ်ဝႆႉယူႇၼၼ်ႉၶႃႈၼေႃႈ။ ၼႂ်းၶၢဝ်းယၢမ်းထႅင်ႈမိူၼ်ၸိူင်ႉၼႆၼႆႉ ၶဝ်တေၸၢင်ႈႁဵတ်းဢွၵ်ႇလႆႈ မႃထိူၼ်ႇမႃပႃႇ ဢၼ်လႅၼ်ႈလႆႈ တႃႇတေလိုပ်ႈတူဝ်ထိူၼ်ႇတူဝ်ၶိူဝ်း ႁႂ်ႈပေႃးလိုပ်ႈမီၸိူဝ်းၼႆႉ ယႃႇႁႂ်ႈမႃးသုၵ်ႉသၵ်ႉၼႂ်းမိူင်းၵျႃႇပၢၼ်ႇၼႆၼၼ်ႉၶႃႈၼေႃႈ။ ၼႂ်းၶၢဝ်ႇငၢဝ်းႁူဝ်ၼႆႉၵေႃႈ သင်ဝႃႈမႃးႁွတ်ႈၼႂ်းမိူင်းႁဝ်းတႄႉၵေႃႈ လႆႈဝႃႈလီတႄႉတႄႉဝႃႈဝႃႈၶႃႈၼေႃႈ။ တေႃႈလဵဝ်တႄႉၵေႃႈ ၵႃႈၶၼ်မၼ်းၵေႃႈ တိုၵ်ႉသုင်ႁႅင်းၼႃႇ။ ယွၼ်ႉဝႃႈသုင်ၸိူင်ႉႁိုဝ်လႃႇၼႆ ၵဵဝ်ႇၵပ်းလွင်ႈမႃပႃႇၼႆႉၼႆႉ ပေႃးၶဝ်ၶူင်သၢင်ႈႁဵတ်းဢွၵ်ႇၼိုင်ႈတူဝ်ၼိုင်ႈတူဝ်ၼႆႉၶႃႈၼေႃႈ ၶဝ်ဝႃႈ ၶဝ်တေဢမ်ႇၸၢင်ႈဢဝ်ၶိူင်ႈႁဵတ်း သုၼ်ႇယႂ်ႇၵမ်ႈပႃႈၼမ်ၼႆႉ ၶဝ်တေဢဝ်ၸႂ်ႉမိုဝ်းႁဵတ်း။ ယွၼ်ႉဝႃႈ ၼႃႈပၢၵ်ႇ ဢၼ်ပဵၼ်ပၢၵ်ႇမၼ်းလႄႈသင် သူပ်းမၼ်းၸိူဝ်းၼႆႉၶႃႈၼေႃႈ သူပ်းမၼ်း ပၢၵ်ႇမၼ်း ၶဵဝ်ႈမၼ်း မၼ်းၵေႃႈမိူၼ်ၵၼ်ၼႆႉ ပၢၵ်ႇလႄႈသူပ်းၼႆႉ ပေႃးယဝ်ႉထႅင်ႈႁူမၼ်း ပေႃးယဝ်ႉဢၼ်ပဵၼ်ၼင်မၼ်းၸိူဝ်းၼႆႉၼႆႉ လႆႈၸႂ်ႉမိုဝ်းသေႁဵတ်း လႆႈၸႂ်ႉမိုဝ်းသေယဵပ်ႉၵမ်ႈပႃႈၼမ်ၼႆလႄႈ ယွၼ်ႉၼၼ်လႄႈ ၵႃႈၶၼ်မၼ်းၵႃႈၼၼ်ႉၶႃႈၼႃႇ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်ဝႆႉ တၢင်းႁၼ်ထိုင်ဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈၼေႃႈ။ ဢၼ်ပဵၼ်ၶူင်းၵၢၼ် ဢၼ်ၶဝ်တႄႇသၢင်ႈမႃး ၸိုဝ်ႈႁွင်ႉဝႃႈ ဢူဝ်းတႃႇၶျီႇၵျီႇ ဢၼ်ဝႃႈၼႆႉသမ်ႉၼႆႉ ၶူင်းၵၢၼ်ၼႆႉၼႆႉ ၶဝ်တႄႇတင်ႈမႃး ၸဵမ်မိူဝ်ႈပီ 2016 ပုၼ်ႉၼႆၶႃႈၼေႃႈ။ ၵေႃႈဝႃႈ တႄႇလႆႈၵေႃႈ ထႅၵ်ႉၼူဝ်ႇလူဝ်ႇၵျီႇၶဝ် ယင်းတိုၵ်ႉၸတ်းၵၢၼ် ယင်းတိုၵ်ႉႁဵတ်းသိုပ်ႇႁဵတ်းသၢင်ႈယူႇတိၵ်းတိၵ်း မႃပႃႇ မႃထိူၼ်ႇဢၼ်ၼႆႉ မႃ AI ဢၼ်ၼႆႉ မႃၶိူင်ႈၸၢၵ်ႈဢၼ်ၼႆႉၼႆႉ ႁႂ်ႈပေႃးလႅၼ်ႈလႆႈၸိူင်ႉၼင်ႇၶႃႈဝႃႈမိူဝ်ႈၵႆႈၼၼ်ႉၶႃႈၼေႃႈ။ ႁႂ်ႈပေႃးလႅၼ်ႈလမ်းတူဝ်ထိူၼ်ႇတူဝ်ၶိူဝ်း ၼႂ်းထိူၼ်ႇႁႂ်ႈလႆႈၼႆၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ တႃႇတေၶႃႈသတ်းတႄႉၵေႃႈ ဢမ်ႇၸႂ်ႈၶႃႈဝႃႈ တႃႇတေလိုပ်ႈၼင်ႇၶဝ်မႃး ၼင်ႇၶဝ်တေမႃးယႃႉမႃးသုၵ်ႉမႃးၵဝ်း ၼႂ်းမိူင်းၶဝ်ၼၼ်ႉၶႃႈၼေႃႈ။ လႆႈဝႃႈ ထႅၵ်ႉၼူဝ်ႇလူဝ်ႇၵျီႇပိူၼ်ႈၼႆႉ ၶိုၼ်ႈၸၼ်ႉၶိုၼ်ႈၵၢပ်ႇမႃး ၵူႈမိူဝ်ႈၵူႈဝၼ်းၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၶွင်ၼႆႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။